မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးႁဵတ်း ၶၢင်ႇပွင်းၼႆၶႃႈၼေႃႈ။ ၶၢင်ႇပွင်းဢီႈသင် မႃးတူၺ်းၵၼ်ၼႆၶႃႈ။ ၶၢင်ႇပွင်းဢၼ်ၼႆႉၼႆၶႃႈၼေႃႈ၊ ၼႆၶႃႈ ဝႂ်မႆႉ မဵဝ်းၼႆႉၼႆၶႃႈၼေႃႈ။ ၵႂၢမ်းတႆးပိူၼ်ႈႁွင်ႉဝႃႈႁိုဝ်ၼႆၵေႃႈ ၽႂ်ႁူႉၸၵ်းၼႆၵေႃႈ ၶွမ်းမႅၼ်ႉမႃးလၢတ်ႈၼႄၽွင်ႈၼႆၶႃႈၼေႃႈ။ မႃးလၢတ်ႈၼႄၶႃႈၽွင်ႈၼႆၶႃႈ။ ႁူႉၸၵ်းၶႃႈ ၵႂၢမ်းတႆးပိူၼ်ႈႁွင်ႉဝႃႈ မႆႉဢီႈသင်ၼႆၶႃႈၼေႃႈ။ တႄႇမိူင်းထႆးတႄႉ ပဵၼ်ပိူၼ်ႈႁွင်ႉ ဢၢႆႈ ใบกระท่อม ၼႆၶႃႈ။ ใบกระท่อม ၼႆႉ မိူဝ်ႈၵူႈပွၵ်ႈတႄႉ မၼ်းတေၽိတ်းပၵ်းပိူင်မၢႆမီႈဝႆႉၼႆၶႃႈၼေႃႈ။ တႄႇဝႃႈ ဝၢႆးလိူဝ်သေဝၼ်းထီႉ 24 လိူၼ်ပူၼ်ႉမႃးၼႆႉ ပိူၼ်ႈႁဵတ်းပဵၼ်ႁႂ်ႈထုၵ်ႇတွင်ႉ ၸွမ်းပၵ်းပိူင်မၢႆမီႈမိူင်းထႆး ၵိၼ်လႆႈ ၽုၵ်ႇလႆႈ ၶၢႆလႆႈၼႆၶႃႈၼေႃႈ။ กระท่อม ဢၼ်ၼႆႉၼႆၶႃႈၼေႃႈ မိူၼ်ၼႃႈတႃမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ တႄႇဝႃႈ ၶႃႈတေဢဝ်မႃးၶူဝ်ႈ တေမႃးၶူဝ်ႈႁဵတ်းၶၢင်ႇပွင်းၵိၼ်တူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ႁူဝ်ၼႃႈတီႈႁဵတ်းၵၢၼ် ႁူဝ်ၼႃႈမၼ်း ၵႆႉၵိၼ် ၵႆႉႁၼ်သိုဝ်ႉမႃးၵိၼ် ႁဵတ်းၵၢၼ်သေၵေႃႈ ၵဵဝ်ႉၵိၼ် ၼႆၶႃႈၼေႃႈ။ ႁူဝ်ၼႃႈမၼ်း ပၼ်မႃးၼႆၶႃႈၼေႃႈ၊ ဢဝ်မႃးၼႆၶႃႈၼေႃႈ၊ ယွၼ်းမႃးၼႆၶႃႈၼေႃႈ။ วันนี้ก็จะมาทำใบกระท่อมทอดนะครับ ใบกระท่อมทอดกรอบสูตรคนไตนะครับ สูตรคนไตหรือว่าไทยใหญ่นะครับ นี่นะครับ ใบกระท่อม อันนี้ก็หัวหน้าให้มานะครับ หัวหน้าที่ทำงานให้มานะครับ จะลองมาทำดูว่ามันจะอร่อยไหม แล้วก็รสชาติมันจะเป็นยังไง กินแล้วจะเป็นยังไงนะครับ อันนี้ก็ไม่เคยกินเหมือนกันนะครับ ที่บ้านเรา ที่บ้านผมนี่ไม่รู้จักนะครับ ไม่รู้จัก แล้วก็ไม่เคยกินนะครับ ไม่ทราบว่าที่บ้านผมนี่มีหรือเปล่าก็ไม่รู้นะครับ นี่ครับ สี่ใบ สี่ใบนะครับ ได้มาสี่ใบทั้งหมด ၼႆႉ ဝႂ်မႆႉၶူဝ်ႈၶႃႈ ၸိမ်းတူၺ်းလူး ၸွင်ႇဝၢၼ် မၼ်းႁိုင်ဝႆႉ ဝႂ်မႆႉၶူဝ်ႈ။ ဝႂ်မႆႉၶူဝ်ႈ ၸွင်ႇယၢမ်ႈၵိၼ်ၼႂ်းပွၵ်ႈၼႆႉၶႃႈၼေႃႈ။ တေလွင်းမႃးၵိၼ်တူၺ်းၼႆၶႃႈ ပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ ပွၵ်ႈဢွၼ်တၢင်းသုတ်းၼႂ်းၸၢတ်ႈပၢၼ် ဝႂ်မႆႉၶႃႈၵေႃႈ ใบกระท่อม ใบกระท่อม เอ้ย ၶွပ်ႇ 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 ဢရွႆႇ။ ဢၼ်ၼႆႉဢမ်ႇၶွပ်ႇ။ ဝၢၼ်ၼႃႇၼႆၶႃႈၼေႃႈ။ ဢၢႆႁွမ်ၸွမ်း။ ဝႂ်မႆႉၵေႃႈ ဢရွႆႇဝႃႈ။ ဝႂ်မႆႉၵေႃႈ ဝၢၼ်ၼႆၶႃႈၼေႃႈ။ ဢူဝ်ႇၶေႇယဝ်ႉ။ อร่อยมากเลย ၽႂ်တီႈၶႂ်ႈၵိၼ်ၼႆၶႃႈၼေႃႈ ၵေႃႈလွင်းဢဝ်ၵႂႃႇႁဵတ်းၵိၼ်တူၺ်းလႆႈၼႆၶႃႈၼေႃႈ။ တႄႇဝႃႈ မိူင်းႁဝ်းတႄႉ ဢမ်ႇႁူႉဝႃႈ ပိူၼ်ႈႁွင်ႉဝႂ်မႆႉဢီႈသင်ၼႆၶႃႈၼေႃႈ။ မိူင်းႁဝ်းတႄႉ ဢမ်ႇႁူႉဝႃႈ မီးႁႃႉ ဢမ်ႇမီးႁႃႉ ဢမ်ႇႁူႉၼႆၶႃႈၼေႃႈ။ တႄႇဝႃႈ မိူင်းထႆးတႄႉ မီးၼႆၶႃႈၼေႃႈ၊ ပဵၼ်ဝႂ်မႆႉ กระท่อม ၼႆၶႃႈၼေႃႈ။ ၼႆၶႃႈ ဢရွႆႇၼႆၶႃႈၼေႃႈ။ ၽႂ်ၶႂ်ႈၵိၼ်ၵေႃႈ လွင်းၵႂႃႇႁႃႁဵတ်းၵိၼ်တူၺ်းၼႆၶႃႈၼေႃႈ။ ဝႂ်မႆႉၼႆၶႃႈ ဢရွႆႇ။ ฉันอยากกินน้ำเป๊ปซี่ ၵမ်းၼႆႉၶႃႈ တေမႃးၸိမ်းတူၺ်းၼႆၶႃႈ ၼႆၶႃႈ။ อันนี้ใบกระท่อมทอดนะครับ อันนี้ก็แป้งเยอะนิดนึง อันนี้ก็แป้งไม่ค่อยเยอะนะครับ นี่ก็เราจะลองมาชิมดูนะครับ ว่ามันจะอร่อยไหม มันจะเป็นยังไง แต่ว่ากลิ่นมันหอมมากนะครับ หอมมาก กรอบดี อร่อย หอมมากนะครับ หอม หอม อร่อย หอม มาแล้ว เอาใบกระท่อมทอดมาลองให้เพื่อนชิมดู นี่นะครับ ที่เอามา ลองชิมดู เอา อันนี้ เออ หยิบเลย เป็นยังไง รสชาติเป็นไง ชิมยัง เออ ชิมแล้ว เรียบร้อย ชิมแล้ว ชิมเลย เออ เอาครึ่งหนึ่งก็พอ เออ เอาไปหมดแล้ว ทั้งใบนี่แหละ เออ ไม่ต้องครึ่ง ไม่ต้องครึ่งแล้ว เป็นไง หอมดีไหม หอมเนอะ เออ แต่กลิ่นมันหอมมากเลยนะ หอม อร่อยใช่ไหม อร่อยครับ รู้ได้ไงว่าทอดได้ ไม่รู้ เห็นหัวหน้าบอกว่า เอ้ย ลองไปทอดดูดิ เออ มันกินอร่อย มันจะเป็นไง ลองไปลองทำดูเลย เออ ลองทำแล้วมันหอมดีนะ อร่อยจริง อร่อยมาก มันหอม หอมดี มันจะดีดแล้วเนี่ย เออ กรอบดีนะ โอเค เดี๋ยวจะ